မႂ်ႇသုင်ၶႃႈ။ ၼႂ်းၽွင်းၼၼ်ႉ ပေႃးမၼ်းတေႁဵတ်းႁႂ်ႈၸဝ်ႈၵဝ်ႇၸႂ်သုၵ်ႉ ပေႃးၼႆၸိုင် ပွႆႇပႅတ်ႈသေ ႁဝ်းယႃႇပေၵႂႃႇဝူၼ်ႉထိုင်မၼ်း။ ၶႃႈတေဢဝ်ပိူင်တႅၵ်ႈဢၼ်ၼိုင်ႈသေ မႃးလၢတ်ႈၼႄ မိူၼ်ၼင်ႇႁဝ်းတၢင်ႇပုင်ႇသေဢၼ်ၼၼ်ႉ ႁဝ်းတၢင်ႇဝီႇတီႇဢူဝ်ႇသေဢၼ်ၼၼ်ႉ မီးၵူၼ်းမႃးတူၺ်းမၼ်း။ ၵူၼ်းဢၼ်မႃးပၼ်ႁူဝ်ၸႂ်ႁဝ်းသမ်ႉ တေမီးယူႇမွၵ်ႈ 20 ၵေႃႉ 30 ၵေႃႉ။ ၵမ်းၼၼ်ႉ မီးၵူၼ်းၵေႃႉၼိုင်ႈ မႃးပၼ်ဢၼ်ၸႂ်လမ် ပေႃးၼႆၸိုင် ႁဝ်းတေၵႂႃႇတူၺ်းဢၼ်ၸႂ်လမ်ၼၼ်ႉသေ ပဵၼ်သင်လႄႈ မၼ်းမႃးပၼ်လႃႇၼႆသေ ႁဝ်းၵႆႉၸႂ်လမ်ၼိူဝ်ၼၼ်ႉယူႇ။ ၵူၺ်းၵႃႈ ၵူၼ်းဢၼ်မႃးပၼ်ႁဝ်းမွၵ်ႈ 20 ၼၼ်ႉတႄႉ ႁဝ်းဢမ်ႇႁၼ်ထိုင်ၵႃႈၶၼ်မၼ်း၊ ႁဝ်းၵႂႃႇတူၺ်းဢၼ်ဢမ်ႇလီၼၼ်ႉသေ မႃးပဵၼ်ၸႂ်သုၵ်ႉယူႇ။ ၼႆႉမၼ်းမိူၼ်ႁိုဝ်လႃႇ၊ မၼ်းမိူၼ်ဝႃႈ ႁဝ်းယိပ်းၵမ်ဝႆႉလွင်ႈဢမ်ႇလီၼၼ်ႉၵူၺ်း။ တီႈတႄႉ လွင်ႈလီလီမီးတင်းၼမ် ႁဝ်းဢမ်ႇဝူၼ်ႉထိုင်မၼ်း၊ ႁဝ်းၵႂႃႇဝူၼ်ႉထိုင်ဢၼ်ဢမ်ႇလီၼၼ်ႉၵူၺ်း။ ႁဝ်းႁဵတ်းၼၼ် ပေႃးၼႆၸိုင် ၼႂ်းၽဝႁဝ်းၼၼ်ႉ တေႁဵတ်းႁိုဝ်သေ ႁႃတၢင်းသိူဝ်းလႆႈ။ မိူၼ်ၼင်ႇၶႃႈၵႆႉလၢတ်ႈၼၼ်ႉ ႁဝ်းယႃႇပေယူႇယွၼ်ႉပိူဝ်ႈၵူၼ်းဢၼ်တီႈၸင်းႁဝ်း၊ ႁဝ်းလူဝ်ႇလႆႈယူႇယွၼ်ႉပိူဝ်ႈၵူၼ်းတီႈႁၵ်ႉႁဝ်း။ ႁဝ်းယႃႇပေၵႂႃႇတူၺ်းၵူၼ်းဢၼ်ႁၼ်ဢမ်ႇလီႁဝ်း၊ ႁဝ်းလူဝ်ႇတူၺ်းၵူၼ်းဢၼ်မေႃႁၵ်ႉႁဝ်း ဢၼ်ပၼ်ႁႅင်းၸႂ်ႁဝ်း ႁဵတ်းၵၢၼ်ပုၼ်ႈတႃႇၵူၼ်းဢၼ်ႁၵ်ႉႁဝ်းၼႆ။ ဝူၼ်ႉဝႃႈ ၶလိပ်ႉဢၼ်ၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၸဝ်ႈႁဝ်းၸဝ်ႈတၢၼ်း မႂ်ႇသုင်ၵူႈၵေႃႉၶႃႈ။